မိူဝ်ႈၼႆႉ မေႃၵွၼ်ႇၶဝ် မႃးသူင်ႇပီႈၼွင်ႉၶႅၵ်ႇတူၺ်းႁိူၼ်း တီႈပွၵ်ႉၵဝ်ႈၼႆႉ ဢၼ်တီႈ 500 သႅၼ်ၼႆႉၶႃႈၼေႃႈ။ ပီႈၼွင်ႉမႃးတူၺ်းယဝ်ႉႁႄႉ ပဵၼ်ႁိုဝ်ႁိုဝ်ၶႃႈ။ ပီႈၼွင်ႉတႄႉၵေႃႈ ၶဵဝ်ႈယူႇၼႃႇၶႃႈၼေႃႈ၊ တေတူၺ်းဝႆႉသွင်တီႈ တၢင်းတၢင်ႇပွၵ်ႉၼိုင်ႈတီႈႁႄႉ တီႈၵႃႈၼႆႉၼိုင်ႈတီႈၼႆဢေႃႈ။ ၶဝ်တေတူၺ်းဝႃႈ ၵႃႈလႂ်တေမႅၼ်ႈတွၼ်ႈတႃႇၶဝ်၊ ၶဝ်တေၵဵပ်းတႄႉ ၵဵပ်းတင်းသွင်တီႈၼၼ်ႉၼႃႇၼေႃႈ၊ တေၶိုၼ်းမႄးဢုပ်ႇတူၺ်းတီႈႁိူၼ်းႁႄႉ ဢၼ်လႂ်တေသင်ႇထုၵ်ႇၼႃႇၶဝ်ၼႆ တိုၵ်ႉလိူၵ်ႈဝႆႉၸိူင်ႉၼႆၶႃႈ။ ဢေႃႈ တိုၵ်ႉတူၺ်းဝႃႈ ပီႈၼွင်ႉၵေႃႈ တိုၵ်ႉတူၺ်းဝႆႉယူႇၶႃႈ။ တၢင်းၵႂၢင်ႈဝၢင်းႁိူၼ်းၼႆႉ တေမီးၵႃႈႁိုဝ်ၶႃႈ။ တၢင်းၵႂၢင်ႈဝၢင်းႁိူၼ်းၼႆႉၵေႃႈ ပေႃးမႃးၽတ်းၽဵင်ႇၵၼ် တေမီး 50 60 ႁိမ်းႁွမ်းၼႆၶႃႈ။ ဢေႃႈ။ 500 သႅၼ်ၼႆႉ တေပၼ်ၶူဝ်းႁိူၼ်းၶူဝ်းယေး ၵူႈသဵင်ႈသဵင်ႈမူတ်းမူတ်းၶႃႈ။ ၸႂ်ႈၶႃႈ။ ၶွင်ႉၼွၼ်းၼႆႉၵေႃႈ တေမီးသၢမ်ၶွင်ႉၶႃႈၼေႃႈ။ သၢမ်ၶွင်ႉၶႃႈ။ ၼၼ်ႉတေပႃးထၢင်ၽၢႆႇတႃႇ တင်းမူတ်းမူတ်းဢေႃႈၶႃႈ။ ၼႂ်းၶွင်ႉၼွၼ်းၼၼ်ႉ တေပႃးထၢင်ၽၢႆႇတင်းသၢမ်ၶွင်ႉၶႃႈ။ ဢေႃႈ။ ၸႂ်ႈၶႃႈ။ တၢင်းၼွၵ်ႈၵေႃႈ တေမီးထၢင်ၽၢႆႇထႅင်ႈတႃႇသွင်ဢၼ်ၶႃႈ။ ဢေႃႈ။ တီႈၼႂ်းသွင်ၽၢႆႇၵေႃႈမီးဝႆႉႁႄႉ ထၢင်ၽၢႆႇတႃႇၶႅၵ်ႇၵေႃႈမီးဝႆႉၶႃႈ။ ဢေႃႈ။ ယဝ်ႉၵေႃႈ ႁိူၼ်းလင်ၼႆႉၼႆႉ တေပႃးလွင်ႈႁူမ်ႇလူမ်ႈ CCTV ႁႄႉ ယဝ်ႉၵေႃႈ လုၵ်ႉတလိၼ်သမ်ႉ တေမီးသွင်ႁွင်ႈၶႃႈ။ တေလႆႈဝႃႈ ၵႃႈၶၼ်မၼ်း ၼႂ်းမိုဝ်းၸုမ်းလိၼ်မႂ်ႇၶဝ် တေႃႈလဵဝ်ၼႆႉ ဢၼ်ၵႃႈၶၼ်ၵိုင်ႇလိူဝ်သေပိူၼ်ႈၼႆႉ တေပႃးႁိူၼ်းလင်ၼႆႉၶႃႈၼေႃႈ။ ပႃးႁိူၼ်းလင်ၼႆႉၼႃႇ။ တေမီးႁိမ်းပွၵ်ႉၵဝ်ႈ မိူင်းလၢၼ်ႉပွၵ်ႉၵဝ်ႈၼႆႉၶႃႈၼေႃႈ။ ယဝ်ႉၵေႃႈ ႁိမ်းၶၢင်ၼႆႉၼႆႉၵေႃႈ ႁဵတ်းဝႆႉႁူင်းယႃႁႅင်းမဵတ်ႉတႃႇဝႆႉယဝ်ႉၶႃႈ။ လူဝ်ႇၶေးသျိၼ်းမၼ်းၵေႃႈၶႅမ်ႉ ၵႃႈၶၼ်မၼ်းၵေႃႈ သင်ထုၵ်ႇတႄႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶဝ် သူၼ်ၸႂ်ႁိူၼ်းလင်ၼႆႉၼႆႉ ၼႅတ်ႈၵပ်းသိုပ်ႇတိတ်းတေႃႇမႃးၶႃႈလႄႈၼေႃႈ။ ၶႃႈ။